ၶေႃႈ။ ၶေႃႈၼိုင်ႈၼၼ်ႉ ဢၼိၵ်ႉၸ၊ ၶေႃႈထီႉသွင်ၼၼ်ႉ ဢၼိၵ်ႉၸလၵ်ႉၶၼႃႇ၊ ၶေႃႈထီႉသၢမ်ၼၼ်ႉ ဢၼိၵ်ႉၸႃႇၼုပတ်ႉသီႇ၊ ၶေႃႈထီႉသီႇၼၼ်ႉ ဢၼိၵ်ႉၸဝိႁႃႇရီႇ ၼႆ မီးသီႇၶေႃႈ။ ဢၼ်ၼႆႉ မႃးၼႂ်းသင်ႇယုတ်ႉတၼိၵႃႇယႃႇ။ ဢၼိၵ်ႉၸၼၼ်ႉ ပဵၼ်ၶၼ်ႇထႃႇႁႃႈၵွင်ႁဝ်းၼႆႉ တူဝ် ရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺ်ႇၺၢၼ်ႇ ၶၼ်ႇထႃႇႁႃႈၵွင် မၼ်းပဵၼ်ဢၼိၵ်ႉၸ ဢမ်ႇမၼ်ႈၵိုမ်းဢႃႈ။ ၶၼ်ႇထႃႇႁႃႈၵွင် မိူၼ်ၸိူင်ႉၼင်ႇႁဝ်းႁၢပ်ႇမႅၵ်ႇဝႆႉယူႇၼၼ်ႉ ဢမ်ႇမၼ်ႈၵိုမ်းဢႃႈ။ တူၺ်းလႄႈ ၸဵမ်မိူဝ်ႈႁဝ်းဢႃႇယုၼုမ်ႇၼုမ်ႇ တေႃႇထိုင်ယၢမ်းလဵဝ်ၼႆႉ ၵွပ်ႈပိူဝ်ႈမၼ်းဢမ်ႇမၼ်ႈၵိုမ်းဢႃႈ၊ မၼ်းမီးၵၢၼ်လႅၵ်ႈလၢႆႈ လႅၵ်ႈလၢႆႈ လႅၵ်ႈလၢႆႈဝႆႉယူႇ။ ဢၼ်ႁဝ်းယူႇၼႆႉ ယူႇလူၺ်ႈဢၼိၵ်ႉၸ ဢၼ်ႁဝ်းယူႇမႃးၼႆႉ။ ၵူၺ်းၼႃႇ တၢင်းႁူႉတၢင်းႁၼ် ႁဝ်းသမ်ႉၶႂ်ႈႁႂ်ႈမၼ်းပဵၼ်ၼိၵ်ႉၸဝႆႉ ႁႂ်ႈမၼ်းမၼ်ႈၵိုမ်းဝႆႉ။ ဢၼ်ၼႆႉ ႁဝ်းၵွင်ႈလင်တေႃႇၵႂၢမ်းသွၼ်ၽြႃးပဵၼ်ၸဝ်ႈဝႆႉ။ ဢၼ်ႁဝ်းယူႇလူၺ်ႈဢၼိၵ်ႉၸ ပဵၼ်ၸိူင်ႉႁိုဝ် တူၺ်းလူး။ လူမ်းၶဝ်ႈလၢႆလၢႆၵူၺ်းၵေႃႈ မိူဝ်ႈလူမ်းၶဝ်ႈၵႂႃႇၼႆႉ ပေႃးတေႁဝ်းသုတ်ႇႁႂ်ႈမၼ်းၶဝ်ႈ ၶဝ်ႈ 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 ၶဝ်ႈတိၵ်းတိၵ်း ၶဝ်ႈတိၵ်းတိၵ်းၼႆ ႁဝ်းယူႇဢမ်ႇလႆႈ။ ပေႃးမၼ်းၶဝ်ႈတိူၵ်ႈၼႆၵေႃႈ သမ်ႉလူဝ်ႇဢွၵ်ႇၶိုၼ်းမႃး၊ မၼ်းၵေႃႈပဵၼ်ဢၼိၵ်ႉၸဝႆႉ။ ပေႃးလူမ်းဢွၵ်ႇတိၵ်းတိၵ်း လူမ်းဢွၵ်ႇတိၵ်းတိၵ်းၼႆ ပေႃးမၼ်းဢမ်ႇယုတ်ႈၼႆ ႁဝ်းၵေႃႈယူႇဢမ်ႇလႆႈ။ ပေႃးလူမ်းဢွၵ်ႇသုတ်းယဝ်ႉၼႆၵေႃႈ သမ်ႉၶိုၼ်းလူဝ်ႇၶဝ်ႈၶိုၼ်း။ ၸိူဝ်းၼႆႉပဵၼ်ဢၼိၵ်ႉၸဝႆႉ။ ၸဵမ်မိူဝ်ႈႁဝ်းဢွၼ်ႇဢွၼ်ႇၼႃႇ တေႃႇထိုင်ယၢမ်းလဵဝ်ၼႆႉ ႁဝ်းယူႇၸွမ်းဢၼိၵ်ႉၸ ယူႇၸွမ်းဢၼိၵ်ႉၸ ၶၼ်ႇထႃႇႁႃႈၵွင် မၼ်းပဵၼ်ဢၼိၵ်ႉၸ လွင်ႈဢမ်ႇမၼ်ႈၵိုမ်း လွင်ႈဢမ်ႇမၼ်ႈၵိုမ်း လွင်ႈဢမ်ႇမၼ်ႈၵိုမ်းမႃး။ ၶၼ်ႇထႃႇႁႃႈၵွင်ၼႆႉ ပဵၼ်ဢၼိၵ်ႉၸ။ ၶၼ်ႇထႃႇႁႃႈၵွင်ၼႆႉ မၼ်းမီးၸွမ်းၼင်ႇမၼ်း မၼ်ႈၵိုမ်းလႄႈ ၵေႃႈမၼ်းၼႄလၵ်ႉၶၼႃႇမၼ်းဝႆႉယူႇတႃႇသေႇ။ ဢၼိၵ်ႉၸလၵ်ႉၶၼႃႇ လၵ်ႉၶၼႃႇၶိူင်ႈမၢႆမၼ်းၼႃႇ။ ၼႂ်းၶၼ်ႇထႃႇႁႃႈၵွင်ၼၼ်ႉ လွင်ႈမၼ်းမၼ်ႈၵိုမ်းၼႆႉ မၼ်းၼႄလၵ်ႉၶၼႃႇမၼ်း။ မိူဝ်ႈၺၢၼ်ႇႁဝ်းၵႂႃႇႁၼ်ၵမ်းဢွၼ်ႇၼိုင်ႈ လွင်ႈမၼ်းမၼ်ႈၵိုမ်း ၵိူတ်ႇၶိုၼ်ႈမႃးသေ ႁၢႆပႆ မိူၼ်ၸိူင်ႉၼင်ႇၸဝ်ႈသင်ႇပေႃးဝႃႈငၢႆႈငၢႆႈၼၼ်ႉ မၼ်းၼိုင်ဝႆႉယုၵ်ႉယုၵ်ႉယုၵ်ႉၼႆႉ။ ၵွပ်ႈပိူဝ်ႈၶၼ်ႇထႃႇႁႃႈၵွင်ၼႆႉ မၼ်းမၼ်ႈၵိုမ်း မၼ်းၼႄလွင်ႈလၵ်ႉၶၼႃႇမၼ်း ဢၼ်ၼၼ်ႉမၼ်ႈၵိုမ်းၼၼ်ႉၼႃႇ။ တီႈၼၼ်ႈတမ် တီႈၼႆႈတႅင်း တီႈၼၼ်ႈတွတ်ႇ တီႈၼႆႈၼိုင် မၼ်းသၢၼ်ယွပ်ႈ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  ၸိူဝ်းၼႆႉ မၼ်းၼႄလွင်ႈလၵ်ႉၶၼႃႇမၼ်း။ ၽူႈဢၼ်မီးၺၢၼ်ႇပၺ်ႇၺႃႇၵႂႃႇႁဵၼ်း လွင်ႈဢၼ်မၼ်းၵိူတ်ႇၶိုၼ်ႈမႃး လပ်းႁၢႆပႆ၊ ပဵၼ်မႃးယဝ်ႉ လူႉလႅဝ်ပႆ၊ ပဵၼ်မႃးယဝ်ႉသေ သမ်ႉလူႉလႅဝ်ၵႂႃႇ၊ ပဵၼ်မႃးသေ သမ်ႉလူႉလႅဝ်ၵႂႃႇ။ ၶၼ်ႇထႃႇႁႃႈၵွင်ၼႆႉ ရုပ်ႈလႄႈသင် ဝေႇတၼႃႇလႄႈသင် သၺ်ႇၺႃႇလႄႈသင် သင်ႇၶႃႇရလႄႈသင် ဝိၺၢၼ်ႇလႄႈသင် မၼ်းပဵၼ်လွင်ႈဢၼ်ဢမ်ႇမၼ်ႈၵိုမ်း၊ မၼ်းၼႄလွင်ႈဢၼ်ဢမ်ႇမၼ်ႈၵိုမ်းမၼ်းၼႃႇ။ ၼႂ်းၶၼ်ႇထႃႇႁႃႈၵွင် မၼ်းပဵၼ်သေ လူႉသေ ပဵၼ်သေ လူႉသေ၊ မၼ်းၶူမ်း မၼ်းၶၢႆး ပေႃႇမႃး ပဵၼ်သေ လူႉသေ၊ မၼ်းတူင်ႉ မၼ်းၼိုင် ပေႃႇမႃး ပဵၼ်သေ လူႉသေ၊ မၼ်းသၢၼ်မႃး ယွပ်ႈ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  ပဵၼ်သေ လူႉသေ။ တူၺ်းတီႈၵဝ်ႈတြႃးလူး ယၢမ်းလဵဝ်ပဵၼ်ၸိူင်ႉႁိုဝ်။ ၸိူဝ်းႁၼ်ၵဝ်ႈတြႃးလီလီၼႃႇ တူၺ်းလူး၊ ဢဝ်သတိၺၢၼ်ႇပၺ်ႇၺႃႇၸဝ်ႈၶဝ်ၵႂႃႇတူၺ်းလူး တီႈၵဝ်ႈတြႃးၼၼ်ႉ မၼ်းသၢၼ်ယွပ်ႈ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  မၼ်းတွတ်ႇ တြိုၵ်ႉ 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 တြိုၵ်ႉ၊ မၼ်းၼိုင်ယုၵ်ႉယုၵ်ႉယၵ်ႉယၵ်ႉ ၼိုင်ယုၵ်ႉယုၵ်ႉယၵ်ႉယၵ်ႉ မၼ်းသၢၼ်ယွပ်ႈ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 ။ တီႈႁူဝ်သီႇမႅပ်ႈႁဝ်း တၢင်းၽၢႆႇၶႂႃလႄႈသင် မၼ်းတွတ်ႇတြိုၵ်ႉ တြိုၵ်ႉ မၼ်းတႆႇလုမ်လုမ်လမ်လမ်။ တၢင်းၽၢႆႇတွင်ႉၶႃႁဝ်းၼၼ်ႉလႄႈသင် မၼ်းတွတ်ႇတြိုၵ်ႉ မၼ်းသၢၼ်ယွပ်ႈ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 ဝႆႉယူႇ။ တၢင်းၽၢႆႇတိၼ်လႄႈသင် ၼိုင်ဝႆႉယုၵ်ႉယုၵ်ႉယၵ်ႉယၵ်ႉ။ တီႈႁူဝ်မႃႇႁဝ်းလႄႈသင် တီႈၼႃႈဢူၵ်းႁဝ်းလႄႈသင် မၼ်းသၢၼ်ယွပ်ႈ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 ။ မၼ်းပဵၼ်သေ လူႉသေ ပဵၼ်သေ လူႉသေ ၼႂ်းၶၼ်ႇထႃႇႁႃႈၵွင်ၼႆႉ ၸိၵ်းႁူဝ်တေႃႇပၢႆတိၼ်ႁဝ်း မၼ်းၼႄလွင်ႈလၵ်ႉၶၼႃႇ ဢၼ်မၼ်းဢမ်ႇမၼ်ႈၵိုမ်း။ မိူဝ်ႈႁဝ်းမီးသတိၺၢၼ်ႇပၺ်ႇၺႃႇၵႂႃႇႁၼ်မၼ်းၵမ်းၼိုင်ႈၼၼ်ႉ ႁဝ်းႁၼ်မၼ်းၼႃႇ မၼ်းပဵၼ်ဝိပသ်သၼႃႇယဝ်ႉ။ ၵမ်းၼႆႉ ပေႃးႁဝ်းႁၼ်မၼ်းသေလႄႈ ၵမ်းၼႆႉ ႁၼ်မၼ်းၵမ်းၼိုင်ႈ ႁႂ်ႈၺၢၼ်ႇပၺ်ႇၺႃႇႁဝ်းမိုတ်ႈဢႃႈ မိုတ်ႈၵိုဝ်းမၼ်းၼႃႇ။ ပေႃးတေဢဝ်ၵႂၢမ်းတႆးႁဝ်းၼႆႉ ႁႂ်ႈၺၢၼ်ႇပၺ်ႇၺႃႇႁဝ်းၵေႃႈ မိုတ်ႈမွၼ်ႈမၼ်း မိုတ်ႈၵိုဝ်းမၼ်း ဢၼ်ႁၼ်ပဵၼ်လူႉၼၼ်ႉ။ မိူဝ်ႈၺၢၼ်ႇၼၼ်ႉၵေႃႈ ႁၼ်တီႈၼၼ်ႈတမ် တီႈၼႆႈတႅင်း တီႈၼၼ်ႈၶူမ်း တီႈၼႆႈၵၢႆႇ မၼ်းပဵၼ်မႃးယဝ်ႉသေ လူႉလႅဝ်ၵႂႃႇ၊ ၸႂ်ၽူင်ႉပိဝ်ပေႃႇမႃးသေ ပဵၼ်သေ လူႉလႅဝ်ၵႂႃႇ။ ၼႂ်းၸႂ်ႁဝ်း မၢင်ပွၵ်ႈ ႁဝ်းတူၵ်းၸႂ်ပေႃႇမႃးသေ ပဵၼ်သေ လူႉၵႂႃႇ၊ ၺၢၼ်ႇႁဝ်းႁူႉၸွမ်းမၼ်း။ ၼႃႈၽၢၵ်ႇႁဝ်းၸိူဝ်းၼၼ်ႉ မၼ်းၶူမ်းမႃး ၵၢႆႇမႃး ပဵၼ်မႃးယဝ်ႉသေ လူႉလႅဝ်ၵႂႃႇ၊ ၺၢၼ်ႇသမ်ႉႁူႉၸွမ်းမၼ်း။ တီႈႁိမ်းသူပ်းႁဝ်းၸိူဝ်းၼႆႉ မၼ်းၶူမ်းၶူမ်းၵၢႆႇၵၢႆႇ ပေႃႇမႃး ပဵၼ်သေ လူႉၵႂႃႇ၊ ၺၢၼ်ႇႁူႉၸွမ်းမၼ်း။ တီႈသီမႅပ်ႈႁဝ်း တၢင်းၽၢႆႇသၢႆႉလႄႈသင် ၽၢႆႇၶႂႃလႄႈသင် မၼ်းတႆႇမႃး ယွပ်ႈယွပ်ႈယႅပ်ႈယႅပ်ႈ ပဵၼ်မႃးသေ လူႉလႅဝ်ၵႂႃႇ၊ ၺၢၼ်ႇႁူႉၸွမ်းမၼ်း။ တီႈၼႃႈဢူၵ်းႁဝ်းၸိူဝ်းၼၼ်ႉ တွတ်ႇမႃး တြိုၵ်ႉ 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 ပဵၼ်သေ လူႉလႅဝ်ၵႂႃႇ၊ ၺၢၼ်ႇႁူႉၸွမ်းမၼ်း။ ပေႃးဝႃႈ ၺၢၼ်ႇႁဝ်းၵႂႃႇႁူႉၸွမ်းမၼ်း ပဵၼ်ပဵၼ်လူႉလူႉ တီႈၼႂ်းၶၼ်ႇထႃႇႁႃႈၵွင်ၼႆႉ ပေႃးၼႆ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ပဵၼ်သေ လူႉလႅဝ်ၵႂႃႇ၊ ဝေႇတၼႃႇတုင်ႉၶႃႇမၼ်း မၢင်ပွၵ်ႈၵေႃႈ တီႈတူဝ်ႁဝ်းၼၼ်ႉ သုၶၵတ်းယဵၼ် သုၶဝေႇတၼႃႇ ပေႃႇမႃးၼႆၵေႃႈ ႁူႉၸွမ်းမၼ်း။ မၢင်ပွၵ်ႈ တီႈတူဝ်ႁဝ်းၼႆႉ ဢူဝ်ႈ မၼ်းၸဵပ်း မၼ်းသႅပ်ႇၼႃႇ၊ မၼ်းၵႅၼ်ႇ မၼ်းၶႅင်တႄႉၶႅင်ဝႃႈ ၼႆၵေႃႈ ႁူႉၸွမ်းမၼ်း။ မၢင်ပွၵ်ႈ တီႈၼႂ်းၸႂ်ႁဝ်း ႁူမ်ၸူမ်း ဢေႃႈ ၵဝ်ၶႃႈလႆႈမႃးၶဝ်ႈၵၢၼ်တြႃးၵမ်ႇမထၢၼ်းၵမ်းၼႆႉ ၵိုင်ႇၵႃႈၵဝ်ၶႃႈမႃးပဵၼ်ၵူၼ်းၼေႃႈ ၸူမ်းဢူၵ်းၸူမ်းတီႈၸႂ်ႁဝ်း ပေႃႇမႃးၼႆၵေႃႈ သေႃးမၼတ်ႉသဝေႇတၼႃႇ ပေႃႇတီႈၸႂ်ႁဝ်းၼႆၵေႃႈ ႁူႉၸွမ်းမၼ်း။ မၢင်ပွၵ်ႈ ဢၼ်ႁဝ်းဢမ်ႇပဵင်းပေႃးၸႂ်ၼႂ်းၸႂ်ႁဝ်း ၵႂႃႇဢဝ်ပူၼ်ႉၼူၼ်းၽၢႆႇလင်မႃးၼၼ်ႉ ပိူၼ်ႈယၢမ်ႈသႂ်ႇႁၢႆႉပၢႆႉသီႁဝ်းမႃးလႄႈသင်၊ ပိူၼ်ႈယၢမ်ႈၸီႉၼႄႁဝ်းမႃးလႄႈသင်၊ ပိူၼ်ႈယၢမ်ႈၶီႇၼဵၵ်းတဵၵ်းႁဝ်းမႃးလႄႈသင်၊ ပေႃးၵႂႃႇဝူၼ်ႉမႅၼ်ႈၺႃးၸိူဝ်းၼၼ်ႉၼႆ ၵမ်းၼႆႉ ၸႂ်လမ်တေႃးသသမ်ႉပေႃႇမႃး၊ တေႃးမၼတ်ႉသဝေႇတၼႃႇ ပေႃႇမႃးတီႈၸႂ်ၸဝ်ႈၵဝ်ႇ၊ ဝေႇတၼႃႇၵၢမ်ႇလမ်ၸိူဝ်းၼၼ်ႉ ႁဝ်းၵေႃႈလူဝ်ႇႁူႉၸွမ်းမၼ်းၵူၺ်း။ မၢင်ပွၵ်ႈ ၸႂ်ႁဝ်းၼႆႉ ဝၢင်းၸႂ်ပဵၼ်ၵၢင်ၵၢင်၊ ဢမ်ႇယိၼ်းလီယိၼ်းႁၢႆႉၸွမ်းမၼ်း၊ မၼ်းပဵၼ်ၵၢင်ၵၢင်ဝႆႉ ၼႂ်းၸႂ်ႁဝ်း၊ မၼ်းပဵၼ်ဢုပဵၵ်ႉၶႃႇၸိူဝ်းၼၼ်ႉ။ ႁဝ်းဝႆႉဝၢင်းၸႂ် ပွႆႇဝၢင်းၸႂ် ဢမ်ႇယိၼ်းလီယိၼ်းႁၢႆႉမၼ်းၸွမ်းၸိူဝ်းၼၼ်ႉ ၼႂ်းၸႂ်ႁဝ်း။ မၢင်ပွၵ်ႈ ဢမ်ႇယိၼ်းလီယိၼ်းႁၢႆႉသင်၊ ပိူၼ်ႈဝႃႈဢီႈသင်ၵေႃႈ ဢမ်ႇမႃးတိုတ်ႉ တီႈဢူၵ်းတီႈၸႂ်မၼ်း ပဵၼ်ဢုပဵၵ်ႉၶႃႇဝေႇတၼႃႇ။ ပေႃႇတီႈၸႂ်ႁဝ်းၼႆႉၵေႃႈ ႁဝ်းလူဝ်ႇႁူႉၸွမ်းမၼ်း ပဵၼ်ပဵၼ်လူႉလူႉ။ ၼွင်ႉမၢတ်ႈမၢႆတွင်းႁဝ်း သၼ်ႇၺႃႇၼၼ်ႉၵေႃႈ ပဵၼ်သေလူႉသေ မၼ်းၵေႃႈ သင်ႇၶႃႇရၼႃႇ သမ်ႉတိုၵ်းသူၼ်းၼႃႇ ၵႂႃႇလႄႈ ႁဵတ်းလႄႈ ပႆလႄႈ ၵိၼ်လႄႈ ၸိူဝ်းၼႆႉ ဝိၺိၺ်ႇသမ်ႉႁူႉၸွမ်းမၼ်း။ သၽႃႇဝတြႃးပဵၼ်ၸိူင်ႉႁိုဝ်ၼႆၵေႃႈ တၢင်းတႃ ႁူ ၶူႈလင် လိၼ်ႉ တူဝ် ၸႂ် ႁၢင်ႈ ၽၢင် သဵင် ဢၢႆ ဢရသႃႇ တၢင်းတုမ်ႉတိူဝ်ႉၺႃး ၸိူဝ်းၼႆႉ ႁဝ်းႁူႉၸွမ်းမၼ်း ႁူႉၸွမ်းမၼ်း မၼ်းပဵၼ်သေလူႉသေ ပဵၼ်သေလူႉသေ။ ပေႃးႁူႉၸွမ်းႁဝ်း ၺၢၼ်ႇပၺ်ႇၺႃႇႁဝ်း မိုတ်ႈၵိုဝ်းတီႈဢၼ် ဢၼိၵ်ႉၸလၵ်ႉၶၼႃႇလီလီၼႆၵမ်းၼႆႉ ၺၢၼ်ႇႁဝ်းၽႄႈတိူၼ်းၼႆႉ ဢၼ်ႁဝ်းမိုတ်ႈၵိုဝ်းမၼ်းၼၼ်ႉၼႃႇ ၺၢၼ်ႇႁဝ်းၶဝ်ႈၵႂႃႇႁၼ် ဢၼ်မၼ်းပဵၼ်ပဵၼ်လူႉလူႉၼၼ်ႉ ၸိူဝ်းဢၼ်မၼ်းႁတ်းၸႃးလႄႈသင် ၸိူဝ်းဢၼ်မၼ်းဢူၼ်ႈဢွၼ်ႇ ၽွင်ၼူၼ်းၼၼ်ႉလႄႈသင် ႁဝ်းၵႂႃႇႁၼ်ၸႅင်ႈလီမၼ်း။ ဢၼ်ၼၼ်ႉႁွင်ႉၸိုဝ်ႈဝႃႈ ဢၼိၵ်ႉၸႃႇၼုပတ်ႉသီ ဝႃႈ။ ၽႃႇသႃႇၽၢႆႇထႆးၼႄဝႆႉဝႃႈ ผู้เจริญวิปัสสนาเข้าไปเห็นอย่างนี้ เรียกว่าอนิจจานุปัสสี ဝႃႈ။ ဢၼ်မၼ်းပဵၼ်ပဵၼ်လူႉလူႉၼၼ်ႉၼႃႇ ဢၼ်မၼ်းၼိုင်ယုၵ်ႉယုၵ်ႉယၵ်ႉယၵ်ႉ သူပ်းႁဝ်းၼိုင်ဝႆႉယုၵ်ႉယုၵ်ႉယၵ်ႉယၵ်ႉ ၸိူဝ်းၼႆႉၼႆႉ ၸိၵ်းႁူဝ်တေႃႇပၢႆတိၼ်ႁဝ်း မၼ်းပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်း ၺၢၼ်ႇႁဝ်းၶဝ်ႈၵႂႃႇႁၼ်ၼႃႇ။ ဢၼ်ၼႆႉႁွင်ႉၸိုဝ်ႈဝႃႈ ဢၼိၵ်ႉၸႃႇၼုပတ်ႉသီ။ မိူဝ်ႈယၢမ်းၺၢၼ်ႇႁဝ်းၶဝ်ႈၵႂႃႇႁၼ်သေလႄႈ ၸႂ်ႁဝ်းၼၼ်ႉၵေႃႈ ယူႇသဝ်းၸွမ်းလူၺ်ႈ လွင်ႈဢႃႇရုင်ႇ ဢၼ်မၼ်းဢမ်ႇမၼ်ႈၵိုမ်းၼၼ်ႉၼႃႇ ဢၼ်ပဵၼ်ဢၼိၵ်ႉၸ တုၵ်ႉၶ ဢၼတ်ႉတႃႇၼၼ်ႉ။ လၢတ်ႈငၢႆႈငၢႆႈမၼ်း ႁဝ်းဢဝ်လွင်ႈၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉသေလႄႈ မႃးပဵၼ်ၶိူင်ႈယူႇႁဝ်းၼၼ်ႉၼႃႇ။ ဢၼ်ၼၼ်ႉသမ်ႉႁွင်ႉၸိုဝ်ႈဝႃႈ ဢၼိၵ်ႉၸဝိႁႃႇရီႇဝႃႈ။ မိူဝ်ႈၼႆႉ ပွတ်းၵၢင်ၼႂ်ၸဝ်ႉၼႆႉ သပ်းလႅင်းႁႂ်ႈမၼ်းလိုၵ်ႉၶဝ်ႈၵႂႃႇဢိတ်းၼိုင်ႈ တြႃးၼႆႉ။ ၸဝ်ႈၸင်ႇပေႃးဝႃႈ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ ဢဝ်လူမ်းၶဝ်ႈလူမ်းဢွၵ်ႇ ၵဝ်ႈၵမ်း 10 ၵမ်း ဢမ်ႇၼၼ် ဢဝ်ပွင်းဝႅပ်ႇ ၵဝ်ႈၵမ်း 10 ၵမ်းသေ ၸွပ်ႇတူၺ်း ၸိၵ်းႁူဝ်တေႃႇပၢႆတိၼ်ႁဝ်း၊ ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ မၼ်းၼိုင်ဝႆႉ ယုၵ်းယုၵ်းယၵ်းယၵ်းတီႈလႂ် မၼ်းတဵၼ်ႈမၼ်းတွတ်ႇမႃး တီႈၵဝ်ႉတြႃး မၼ်းၵေႃႈၵႆႉပေႃႇၵႂႃႇယူႇတီႈၼၼ်ႈၼႃႇ။ ဢဝ်တီႈၼၼ်ႈပဵၼ်လၵ်းမၼ်းၼႃႇ။ ပေႃးတီႈၼၼ်ႈပဵၼ်လၵ်းမၼ်းယဝ်ႉၼႆ ႁဝ်းတူၺ်းၸွမ်းမၼ်း ပဵၼ်ပဵၼ်လူႉလူႉ မၼ်းၶူမ်းမၼ်းၶၢႆး မၼ်းၸဵပ်းမၼ်းသႅပ်ႇ မၼ်းတူင်ႉမၼ်းၼိုင် သၽႃႇဝတြႃးဢၼ်ၼၼ်ႉပေႃႇမႃးသေ ပဵၼ်သေလူႉသေ ပဵၼ်သေလူႉသေ ၺၢၼ်ႇႁဝ်းၵႂႃႇယူႇၸွမ်းဢၼ်မၼ်းပဵၼ်ပဵၼ်လူႉလူႉ ႁၼ်မၼ်းယူႇ ႁၼ်မၼ်းယူႇ သိုဝ်ႈၼႃႈတေႃႇတႃ ပဵၼ်ပဵၼ်လူႉလူႉယူႇၼၼ်ႉၼႃႇ။ ႁဝ်းယူႇသဝ်းၸွမ်း ဢၼိၵ်ႉၸ တၢင်းၺၢၼ်ႇတၢင်းႁူႉႁဝ်းၼႃႇ ယူႇၸွမ်းမၼ်း ယူႇၸွမ်းမၼ်း ယူႇလူၺ်ႈလွင်ႈဢၼ်မၼ်းပဵၼ်ပဵၼ်လူႉလူႉၼၼ်ႉၼႃႇ။ ဢၼ်ၼႆႉႁွင်ႉၸိုဝ်ႈဝႃႈ ဢၼိၵ်ႉၸဝိႁႃႇရီႇဝႃႈ။ ႁဵတ်းၵၢၼ်တြႃးဢၼ်ဝႃႈၼႆႉ ၸဝ်ႈၸင်ႇပေႃးဝႃႈ ယႃႇပေၵႂႃႇၼွၼ်းၸေႈဝႆႉတီႈသမႃႇထိၼၼ်ႉၵူၺ်းၼႃႇ၊ ၸင်ႇဝႃႈပၼ်သတိဝႆႉ။ ပေႃးၵႂႃႇၼွၼ်းၸေႈဝႆႉတီႈသမႃႇထိလၢႆလၢႆၵူၺ်းၼႆ ၸႂ်ၼႆႉတႄႉၼိမ် ဝိပသ်သၼႃႇမၼ်းပဵၼ်ၵူၺ်း။ ႁဝ်းပတိပတ်ႉမႃးမီးလၢႆဝၼ်းၼႃႇ၊ ႁဝ်း 7-8 ဝၼ်းယဝ်ႉလႄႈ ဢမ်ႇထႅင်ႈလၢႆဝၼ်း ႁဝ်းၵေႃႈတေလႆႈဢွၵ်ႇၵၼ်၊ တေလႆႈပွၵ်ႈဝၢႆႇမိူဝ်းႁိူၼ်းၽႂ်မၼ်း။ ဝၼ်းဝေးလႃးယင်းလိူဝ်ယူႇၼႆႉ ၸႂ်ႉၶၢဝ်းယၢမ်းႁႂ်ႈမၼ်းပဵၼ်ၽွၼ်းလီတႃႇတူဝ်ၸဝ်ႈၵဝ်ႇ။ လၢတ်ႈဢထိၵငၢႆႈငၢႆႈမၼ်းၼၼ်ႉၵေႃႈ ႁဵတ်းၵၢၼ်တြႃးဝိပသ်သၼႃႇၼႆႉ ႁဝ်းလူဝ်ႇမီးသတိလႄႈ ၺၢၼ်ႇပၺ်ႇၺႃႇသွင်ဢၼ်ၼႆႉ ၽႄႈတိူၼ်း။ ႁဝ်းလူဝ်ႇၽႄႈတိူၼ်းႁႂ်ႈမၼ်းၼမ်ၵိုၼ်းပူင်းမႃး။ တီႈၼၼ်ႈၵေႃႈတမ် တီႈၼႆႈၵေႃႈတႅင်း တီႈၼၼ်ႈၵေႃႈၼိုင် ယုၵ်းယုၵ်းယၵ်းယၵ်း တၢင်းတႂ်ႈၼႆႉၵေႃႈ မၼ်းသႄႇ ၸွၵ်းၸွၵ်းသႄႇသႄႇဝႆႉယူႇ။ ႁဝ်းမီးသတိပၺ်ႇၺႃႇ တူၺ်းၸွမ်းမၼ်း၊ မၼ်းသၽႃႇဝတြႃးၼႂ်းတူဝ်ပဵၼ်ၸိူင်ႉႁိုဝ် တူၺ်းၸွမ်းမၼ်းၵူၺ်း။ ၸႂ်ႁဝ်းၽုင်ႉၽိဝ်ဢွၵ်ႇၵႂႃႇၼႆ တူၺ်းၸွမ်းတီႈၸႂ်ႁဝ်း။ ႁဝ်းႁူႉၸၵ်းၵူႈၵေႃႉလူး၊ မိူၼ်ၸိူင်ႉၼင်ႇမိူဝ်ႈဝႃး ႁဝ်းၼင်ႈၽႃႇဝၼႃႇယူႇၼၼ်ႉ၊ မိူဝ်ႈဝႃးၾူၼ်လူင်လူမ်းလႅင်ႉလူင်းမႃးၼၼ်ႉ ၽၵ်းတူႁူးလႅင်းႁဝ်း မၢင်ၸိူဝ်းသမ်ႉၵႂႃႇၶတ်းမၼ်း ဢမ်ႇဢဝ်လဵၵ်းမၼ်းၵဵဝ်ႇဝႆႉ။ မိူဝ်ႈယၢမ်းၽၵ်းတူ ႁဝ်းဢမ်ႇလႆႈဢဝ်လဵၵ်းမၼ်းၵမ်ႉဝႆႉလႄႈ ၾူၼ်လူင်လူမ်းလႅင်ႉမႃးၼႆၵေႃႈ မႄႈလူမ်းပဝ်ႇမႃး မႃးၽတ်းသႂ်ႇႁူးလႅင်း၊ ႁူးလႅင်းႁပ်းမႃးပိုင်ႈၼႆၵေႃႈ မၼ်း ယေႃးၵီႇၶဝ်ဢွၼ်ၵၼ်တူၵ်းၸႂ်။ မိူဝ်ႈႁဝ်းတူၵ်းၸႂ်ၵိူတ်ႇၶိုၼ်ႈမႃးၼႆၵေႃႈ မၼ်းၵေႃႈမႃးပဵၼ်သေလူႉသေၵူၺ်း။ တူၵ်းၸႂ်ၼႆၵေႃႈ ႁဝ်းႁူႉၸၵ်းမၼ်းလူးၼၼ်ႉ။ တူၵ်းၸႂ်ၼႆၵေႃႈ ပေႃႇမႃးၼႆၵေႃႈ ပဵၼ်သေလူႉသေ ၺၢၼ်ႇၵေႃႈႁူႉၸွမ်းမၼ်း။ ဢၼ်ၼႆႉပဵၼ်တူၺ်းၸွမ်းၸႂ်ၼႃႇ၊ လွၵ်းလၢႆးတူၺ်းၸွမ်းၸႂ်။ ၵမ်းၼႆႉ ပေႃးၵႂႃႇတီႈႁေႃတီႈႁိူၼ်းၼႆၵေႃႈ မေႃႁဵတ်းယဝ်ႉ ၵမ်းၼႆႉ ၵေႃႈၵၢၼ်တြႃး။ ပေႃးၸိူဝ်းႁၼ်ၵဝ်ႉတြႃးလီလီၼၼ်ႉ သမ်ႉသဵၼ်ႈ မၼ်းတေ ၺၢၼ်ႇမၼ်းတေၵီႈမႃး ၵီႈမႃးတိၵ်းတိၵ်းသေ ၸူဝ်ႈၽွင်းယူႇတီႈႁေႃတီႈႁိူၼ်းၼၼ်ႉ ၸိူဝ်းပဵၼ်ၼၢႆးယေႃးၵီႇလႄႈသင် ၸိူဝ်းပဵၼ်ယေႃးၵီႇ ယင်းဢွၼ်ႇၼၼ်ႉလႄႈသင် ၸိူဝ်းပဵၼ်ယေႃးၵီႇၸိူဝ်းၼုမ်ႇၵေႃႈ လူဝ်ႇလႆႈႁဵတ်း ၶဝ်ႈၽၵ်းလႄႈသင်လႄႈၸိူဝ်းၼႆႉ ႁဵတ်းဢႃႇႁႃႇရ ၶဝ်ႈၼမ်ႉတၢင်းၵိၼ် လဵင်ႉပေႃႈလဵင်ႉမႄႈၸိူဝ်းၼၼ်ႉ။ မိူဝ်ႈၽွင်းႁဝ်းသွႆးၽၵ်းလႄႈသင် မိူဝ်ႈၽွင်းႁဝ်းတူမ်ႈၶဝ်ႈၽၵ်းႁုင်ၽၵ်းၼၼ်ႉလႄႈသင် တြႃးၼႂ်းတူဝ်မၼ်းၵေႃႈ ပေႃႇလႆႈယူႇၼႆ။ ႁဝ်းၵေႃႈလူဝ်ႇႁူႉၸွမ်းဝႃႈ မိူဝ်ႈၽွင်းပႆႇပႃးႁၼ်ပဵၼ်လူႉမၼ်းပေႃႇမႃးၼႆၵေႃႈ ႁဝ်းၵေႃႈႁဵတ်းၽၵ်းလႄႈသင်လႄႈၸိူဝ်းၼၼ်ႉ ႁဝ်းမီးသတိႁူႉၸွမ်းမၼ်းသေ ပေႃးတြႃးၼႂ်းတူဝ်ႁဝ်းပေႃႇမႃး ၼိုင်ဝႆႉယုၵ်းယုၵ်းယၵ်းယၵ်းၼႆ ၸဵမ်တင်းၶူဝ်ႈၽၵ်းဝႃႈ ၸဵမ်တင်းသွႆးၽၵ်းဝႃႈ ၸိူဝ်းၼႆႉ တြႃးၼႂ်းတူဝ်ၵေႃႈပေႃႇမႃး ႁဝ်းၵေႃႈတူၺ်းၸွမ်းတီႈတြႃးၼႂ်းတူဝ်ႁဝ်းသေလႄႈ မၼ်းပဵၼ်ပဵၼ်လူႉလူႉ ဝိပသ်သၼႃႇၺၢၼ်ႇၵေႃႈ ပေႃႇၶိုၼ်ႈမႃးတိၵ်းတိၵ်း။ ဢမ်ႇၸႂ်ႈလႆႈဝႃႈ ႁဝ်းမႃးႁဵတ်းၵၢၼ်တြႃး ဝိပသ်သၼႃႇတီႈၵျွင်းၼႆႉၵူၺ်း ၸင်ႇလႆႈ ဢမ်ႇၸႂ်ႈ။ ႁဵတ်းတီႈႁိူၼ်းၵေႃႈလႆႈ။ ဢထိၵပိူင်လူင်မၼ်း ႁဝ်းလူဝ်ႇလႆႈပွင်ႇၸႂ်ပဵၼ်ပဵၼ်လူႉလူႉ။ ၵူၺ်းၼႃႇ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ် ႁဝ်းႁဵတ်းတီႈႁိူၼ်း တင်းႁဵတ်းတီႈၵျွင်းၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးတီႈၵျွင်းၼႆႉ ပေႃးၼႆ ႁဝ်းမႃးသွၼ်ႁဵၼ်း ႁႂ်ႈပေႃးလႆႈတၢင်းႁူႉတၢင်းႁၼ် ႁႂ်ႈပေႃးၼမ်ၵိုၼ်းပူင်းမႃးၵေႃႈ ဢၼ်ၼိုင်ႈႁင်းမၼ်း။ သွင် ဢၼ်ႁဝ်းႁဵတ်းတီႈႁိူၼ်းၼၼ်ႉ ၶၢဝ်းယၢမ်းမၼ်းတေတဵမ်မဵတ်ႉတဵမ်ႁူၺ်ႇ မိူၼ်ၸိူင်ႉၼင်ႇႁဝ်းႁဵတ်းတီႈၵျွင်းၼႆႉ မၼ်းဢမ်ႇပဵၼ်။ ပေႃးႁဵတ်းတီႈႁေႃတီႈႁိူၼ်းၼႆႉ ၼိုင်ႈဝၼ်းၼႆႉ 1 ၸူဝ်ႈမူင်း ၵၢင်ၼႂ် 1 ၸူဝ်ႈမူင်း ၵၢင်ၶမ်ႈ 1 ၸူဝ်ႈမူင်းၼႆႉ ယင်းယၢပ်ႇဢႃႈ။ ႁဝ်းမႃးႁဵတ်းတီႈၵျွင်းၼႆႉၼႆႉ ႁဝ်းမႃးႁဵတ်းၵၢၼ်တြႃးတီႈၵျွင်းၼႆႉ ၸဵမ်မိူဝ်ႈၵၢင်ၼႂ်ၸဝ်ႉ 4 မူင်းၶိုင်ႈဢႃႈ၊ 4 မူင်းႁဝ်းတိုၼ်ႇလုၵ်ႉသေ 4 မူင်းၶိုင်ႈ ထိုင် 5 မူင်းၶိုင်ႈ ႁဝ်းၵေႃႈၼင်ႈဢႃႈ။ ၶၢဝ်းယၢမ်းၵၢင်ၼႂ် 8 မူင်းထိုင် 10 မူင်းၶိုင်ႈၵေႃႈၵမ်းၼိုင်ႈ၊ ဝၢႆးဝၼ်း 1 မူင်းထိုင် 3 မူင်းၶိုင်ႈၵေႃႈၵမ်းၼိုင်ႈ၊ ၵၢင်ၶမ်ႈသမ်ႉ 6 မူင်းထိုင် 7 မူင်း ႁိုဝ် 7 မူင်းၶိုင်ႈၵေႃႈၵမ်းၼိုင်ႈ။ တီႈဢဵၼ် 5 6 7 ၸူဝ်ႈမူင်း ဢၼ်ဝႃႈယူႇၸွမ်းၵၼ်ၼႆႉ လိူဝ်သေၼၼ်ႉ ပဵၼ်ၶၢဝ်းယၢမ်းသုၼ်ႇတူဝ်ၸဝ်ႈၵဝ်ႇ။ ၼိုင်ႈဝၼ်းႁဝ်းလႆႈယူႇၼႂ်းၵၢၼ်ပတိပတ်ႉၼႆႉ ပဵၼ် 8 ၸူဝ်ႈမူင်းဝႃႈ 9 ၸူဝ်ႈမူင်းဝႃႈ ၸိူဝ်းၼႆႉ 10 ၸူဝ်ႈမူင်းဝႃႈ ပေႃးႁဝ်းၶဵင်ႇ ပေႃးႁဝ်းၶတ်းၸႂ်ႁႅင်း ၶၢဝ်းယၢမ်းဢၼ်ၸဝ်ႈပွႆႇႁႂ်ႈဝႃႈ ၶၢဝ်းယၢမ်းသုၼ်ႇတူဝ်ၼၼ်ႉ ႁႂ်ႈတူဝ်ၸဝ်ႈၸဝ်ႈၵဝ်ႇ မၼ်းၽိုၵ်းဢဝ်ႁင်းၵူၺ်းၸဝ်ႈၵဝ်ႇ။ ႁဝ်းမႃးႁဵတ်းၵၢၼ်တြႃး တီႈၼႂ်းၵျွင်းဢၼ်ဝႃႈၼႆႉ တေႁဝ်းမႃးပိုင်ႈဢိင်ထႃႇၼမၼ်းသေ ပိူင်သွင်တၢင်း ႁဝ်းၶိုၼ်းလႆႈထွမ်ႇငိၼ်းတြႃး။ ၸိူဝ်းဢၼ်ႁဝ်းပႆႇယၢမ်ႈတွၼ်းႁူႉ ႁဝ်းတေလႆႈႁူႉ၊ ၸိူဝ်းဢၼ်ႁဝ်းပႆႇယၢမ်ႈတွၼ်းႁၼ် ႁဝ်းတေလႆႈႁၼ်။ ႁဝ်းတေမီးလွင်ႈတၢင်းႁူႉတၢင်းႁၼ်မၼ်း ၵီႈမႃးတိၵ်းတိၵ်း ၸဵမ်တၢင်းလူၵ်ႈတၢင်းထမ်း ဢၼ်ၸဝ်ႈသပ်းလႅင်းလႄႈႁႂ်ႈၼႆႉ လၢႆၸိူဝ်ႉလၢႆပိူင်။ တြႃးပုၼ်ႈတႃႇဢွၵ်ႇလွတ်ႈတႄႉတႄႉၼႆႉတႄႉ ပဵၼ်ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉဢၼ်ၼႆႉယဝ်ႉ။ သဵၼ်ႈတၢင်းဝိပသ်သၼႃႇဢွၵ်ႇလွတ်ႈ ဢၼ်ဝႃႈၼၼ်ႉၼႆႉၵေႃႈ ပဵၼ်ဢၼ်ၺၢၼ်ႇႁၼ်ၶၼ်ႇထႃႇပဵၼ်လူႉဢၼ်ၼႆႉယဝ်ႉ။ ၵွပ်ႈၼႆ ဢွၼ်ၵၼ်သိုပ်ႇတူၺ်းတြႃးၵွၼ်ႇ ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ ပေႃးမၼ်းၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ မၼ်းၼိုင်မႃး ယုၵ်ႉယုၵ်ႉယၵ်ႉယၵ်ႉ မၼ်းပဵၼ်သေလူႉသေ မၼ်းၶူမ်းမၼ်းၶၢႆး ပေႃႇမႃးပဵၼ်သေလူႉသေ ၸႂ်ၽူင်ႉပိဝ် ပေႃႇမႃးပဵၼ်သေလူႉသေ ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ တြႃးဢၼ်လႂ်ပေႃႇမႃးၼႆႉၵေႃႈ မီးသၽႃႇဝတြႃး မီးသၽေႃးတြႃး မၼ်းပဵၼ်တင်းလူႉ ပဵၼ်တင်းလူႉၵူၺ်း။ ၺၢၼ်ႇႁဝ်းလူဝ်ႇတူၺ်းၸွမ်း ပဵၼ်လူႉ ပဵၼ်လူႉၵေႃႈ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ ၼိပ်ႉပၢၼ်ႇၼႆႉဢမ်ႇၵႆ ဢဝ်ၺၢၼ်ႇပႆၸင်ႇႁွတ်ႈ။ ဢွၼ်ၵၼ်သိုပ်ႇတူၺ်းတြႃး ၶၼ်ႇထႃႇပဵၼ်လူႉ ပဵၼ်လူႉ ၼႂ်းတူဝ်ၼႂ်းၸႂ် တူၼ်တူဝ်ၸဝ်ႈၵဝ်ႇၽႂ်မၼ်းၼႆႉၵႂႃႇလႃႈ တြႃးတေၶပ်ႉၶိုင်ပၼ်ယူႇ တြႃးတေၶပ်ႉၶိုင်ပၼ်ယူႇ တြႃးတေၶပ်ႉၶိုင်ပၼ်ယူႇ။